မႂ်ႇသုင်ၶႃႈ။ ၾႆးမႆႈႁိူၼ်းလင်ၼိုင်ႈ ႁၢဝ်ႈႁႅင်း တီႈပႃႇလႅတ်ႇ ဝဵင်းၵဵင်းမႂ်ႇ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 1 ပီ 2026 ၶိင်ႇၶၢဝ်းယၢမ်းၵၢင်ၶိုၼ်း 11 မူင်းပၢႆ 50 မိၼိတ်ႉၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈႁိူၼ်းလင်ၼိုင်ႈ တီႈမူႇ 12 ဝၢၼ်ႈရွင်ႇရိူၼ်ႇၶမ်း ဢိူင်ႇပႃႇလႅတ်ႇ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ႁႃႈၵေႃႉ ပဵၼ်ၽူႈယႂ်ႇသၢမ်ၵေႃႉ လႄႈ လုၵ်ႈဢွၼ်ႇသွင်ၵေႃႉ။ ႁိူၼ်းတီႈဢၼ်ပဵၼ်ၼၼ်ႉ ပဵၼ်ႁိူၼ်းမၢႆ 135/98 ယူႇၼႂ်းၶူင်းၵၢၼ်မူႇဝၢၼ်ႈၸတ်းသၼ် ပဵၼ်ႁိူၼ်းသွင်ၸၼ်ႉၼႆၶႃႈ။ တီႈႁိူၼ်းလင်ၼၼ်ႉ ၾႆးလုၵ်ႉမႆႈႁၢဝ်ႈႁႅင်းဝႆႉၶႃႈဢေႃႈ။ မိူဝ်ႈၽွင်းၼၼ်ႉသမ်ႉ မီးၵူၼ်းယူႇတၢင်းၼႂ်းမၼ်းႁႃႈၵေႃႉ။ ၽူႈမီးပုၼ်ႈၽွၼ်းၶဝ်ၵေႃႈ ၶတ်းၸႂ်ၸွႆႈထႅမ်ဢွၵ်ႇမႃးသေ ဢဝ်တူဝ်သူင်ႇၵႂႃႇတီႈႁူင်းယႃ။ ၵူၺ်းၵႃႈဝႃႈ ဢိင်ၼိူဝ်ၾႆးမႆႈႁၢဝ်ႈႁႅင်း ၸဵပ်းမၢတ်ႇႁႅင်းလႄႈ လႆႈလူႉသဵင်ႈသၢႆၸႂ်ၵႂႃႇ ၶၢဝ်းယၢမ်းသိုပ်ႇမႃးၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ၶႃႈလၢမ်းဝႃႈ လွင်ႈတၢင်းတီႈဢၼ်ၾႆးမႆႈပွၵ်ႈၵမ်းၼႆႉ လႅပ်ႈတေပဵၼ်ယွၼ်ႉပိူဝ်ႈဝႃႈ ၾႆးၾႃႉၶျွတ်ႉၼႆၶႃႈ။ ၽွင်းၼၼ်ႉသမ်ႉ ပဵၼ်ၶိင်ႇၶၢဝ်းတီႈၵူၼ်းၼႂ်းႁိူၼ်းၼွၼ်းလပ်းၼေႃႈ ယွၼ်ႉဝႃႈမၼ်းပဵၼ်ၵၢင်ၶိုၼ်းလိုၵ်ႉၼႆသေလႄႈ ႁဵတ်းႁႂ်ႈလႅၼ်ႈဢွၵ်ႇမႃး ဢမ်ႇတၼ်းၶိုတ်း ႁဵတ်းၸိူင်ႉၼႆဢေႃႈၼေႃႈ။ ဢေႃႈၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေထတ်းတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း သိုပ်ႇၵႂႃႇထႅင်ႈၵမ်းၼိုင်ႈၼႆၶႃႈဢေႃႈ။ ၼႆႉၵေႃႈ ပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ ယွၼ်းႁႂ်ႈဝိၺိၺ်ႇၶွၼ်ငဝ်း ႁွတ်ႈထိုင်သုၵတိ တီႈၵတ်းယဵၼ်သေၵမ်းၼႆၶႃႈ။ ပေႃးယဝ်ႉၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ပၼ် ပီႈပီႈၼွင်ႉၼွင်ႉႁဝ်းၶႃႈၼေႃႈ။ ၵေႃႈယႃႇလိုမ်းထတ်းတူၺ်းၶႃႈၼေႃႈ ဝႃႈတီႈႁိူၼ်းတူဝ်ၸဝ်ႈၵဝ်ႇၽႂ်မၼ်းၼၼ်ႉၼႆႉ သၢႆၾႆးၾႃႉ ၸွင်ႇမၼ်းၵဝ်ႇၼႃႇပူၼ်ႉတီႈ ၸွင်ႇမၼ်းယင်းတိုၵ်ႉၸႂ်ႉလႆႈယူႇႁိုဝ်ၼႆၶႃႈၼေႃႈ။ သၢႆၾႆး ပၢၵ်ႉၾႆး ၶိူင်ႈၸႂ်ႉၾႆးၾႃႉ ဝႃႈၸိူင်ႉၼႆၶႃႈ ၼင်ႇႁိုဝ်တေလွတ်ႈၽေးၼၼ်ႉၼႆၶႃႈ။ ဢေႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ် သိုပ်ႇၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈ။ မႂ်ႇသုင်ၶႃႈ။